မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇၼႂ်းဝၼ်းထီႉ 9 လိူၼ်ထူၼ်ႈ 11 ပီ 2025 ၼႆႉလႄႈ ႁဝ်းၶႃႈမႃးႁူပ်ႉထူပ်းၵၼ် ၼႂ်းတွၼ်ႈၶၢဝ်းယၢမ်းၵၢင်ၼႂ်ၸွမ်းၵၼ်ၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈလႆႈယိပ်းဢဝ်တင်းသီႇႁူဝ်ၶေႃႈၶၢဝ်ႇသေ တေမႃးတၢင်ႇထိုင်ၼႄပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၵူၼ်းမိူင်းၸိူဝ်းဢမ်ႇမီးငိုၼ်းပၼ်လႆႈ PNO ၼၼ်ႉ ၺႃးသူင်ႇၵႂႃႇၼႃႈသိုၵ်း။ ႁူဝ်ၶေႃႈၶၢဝ်ႇထီႉသွင် ၵႃးတၢင်ႇယႃႈမဝ်းၵမ် ပိၼ်ႈၶွမ်ႈတီႈၵဵင်းႁၢႆး သိမ်းလႆႈယႃႈဢၢႆႉ 200 ၵီႇလူဝ်ႇၵရမ်ႇ။ ႁူဝ်ၶေႃႈၶၢဝ်ႇထီႉသၢမ် TNLA ၵဵပ်းၶွၼ်ႇၵိၼ်ၵူၺ်း သဵၼ်ႈတၢင်းၼမ်ႉၶမ်း မၢၼ်ႈဝဵင်း ဝၢၼ်ႈမေႃႇ လူႉၵွႆႁၢဝ်ႈႁႅင်းၵေႃႈ ဢမ်ႇမႄးပၼ်။ ႁူဝ်ၶေႃႈၶၢဝ်ႇထီႉသီႇ ယွၼ်ႉသိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇ ဝဵင်းပုင်ႇၼႃးၸုၼ်းထႅင်ႈလႄႈ မီးၵူၼ်းတၢႆ 11 ၵေႃႉၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ ၵူၼ်းမိူင်းၸိူဝ်းဢမ်ႇမီးငိုၼ်းပၼ်လႆႈ PNO ၼၼ်ႉ ၺႃးသူင်ႇၵႂႃႇၼႃႈသိုၵ်းၼႆ ၸွမ်းၵၼ်ၶႃႈ။ ပျီႇတူႉၸိတ်ႉပဢူဝ်း PNO တဵၵ်းယွၼ်းၵဵပ်းငိုၼ်းၵူၼ်းမိူင်းပိုၼ်ႉတီႈ ၼႂ်းထုင်ႉၼွင်ႁၢႆးယႃႈ ၸႄႈဝဵင်းယွင်ႁူၺ်ႈ မိူင်းတႆးပွတ်းၸၢၼ်း ၼိုင်ႈၵေႃႉလႂ် 1 လိူၼ်ၼႆႉ 500,000 ပျႃးၼႆၶႃႈဢေႃႈ။ ၵူၼ်းၸိူဝ်းဢမ်ႇမီးငိုၼ်းပၼ်လႆႈၼၼ်ႉ ၺႃးပျီႇတူႉၸိတ်ႉပဢူဝ်း ႁွင်ႉၵႂႃႇၽိုၵ်းၵၢၼ်သိုၵ်းသေ သူင်ႇၵႂႃႇၼႃႈသိုၵ်း ၸွမ်းဢွင်ႈတီႈပဵၼ်ပၢင်တိုၵ်းၵမ်းသိုဝ်ႈၼႆၶႃႈ။ တႄႇလိူၼ်ဢေႃးၵၢတ်ႉ ဝူင်ႈထီႉ 1 မႃး ႁၢၼ်ႉတေႃႇထိုင် ဝၼ်းထီႉ 8 11 လိူၼ် 2025 မိူဝ်ႈဝႃးၼႆႉ ၵူၼ်းမိူင်းပိုၼ်ႉတီႈ ၸိူဝ်းယူႇတီႈဝၢၼ်ႈၽြႃးလွႆ ဝၢၼ်ႈၼမ်ႉမႆႈ ဝၢၼ်ႈလိၼ်ပူၵ်ႇတႅၵ်ႇ ၸိူဝ်းပၢႆႈၽေးပၢင်တိုၵ်းယဝ်ႉ ပွၵ်ႈမိူဝ်းယူႇႁိူၼ်းၶိုၼ်းၼၼ်ႉ ၺႃးပျီႇတူႉၸိတ်ႉပဢူဝ်း ၵဵပ်းသိုၵ်းယွၼ်းငိုၼ်း တဵၵ်းႁႂ်ႈၼုင်ႈၶူဝ်းၸုမ်းသိုၵ်းပျီႇတူႉၸိတ်ႉသေ သူင်ႇၵႂႃႇၼႃႈသိုၵ်းၼႆယဝ်ႉ။ ၼုမ်ႇၸၢႆးၵူၼ်းပိုၼ်ႉတီႈ ၼႂ်းထုင်ႉၼွင်ႁၢႆးယႃႈ လၢတ်ႈၼႄဝႃႈ လႆႈသႂ်ႇငိုၼ်းပၼ်ၶဝ် 1 လိူၼ်ၼႆႉ 500,000 မီးၵႂႃႇ 3 လိူၼ်ယဝ်ႉ။ 1 လိူၼ်ၼႆႉ ငိုၼ်းၶဝ်ႈႁဝ်းသမ်ႉ တမ်ႉဢမ်ႇလႆႈ 500,000 ၶႃႈလူး။ ၵႂႃႇႁဵတ်းၵၢၼ်လႆႈငိုၼ်းမႃးၵႃႈႁိုဝ်ၵေႃႈ လႆႈမႃးႁွမ်ႁေ ၵုမ်ႇလႆႈသႂ်ႇပၼ်ၶဝ်ၵႂႃႇတင်းမူတ်း ႁဵတ်းၼၼ်ယူႇတိၵ်းတိၵ်း။ ပေႃးဢမ်ႇသႂ်ႇပၼ်ၶဝ်ၼႆ ၶဝ်ႁွင်ႉၵႂႃႇႁေ ၸႂ်ႉၵႂႃႇၼႃႈသိုၵ်းၼၼ်ႉၼႃႇ။ ၵူၼ်းၸိူဝ်းၵႂႃႇၼႃႈသိုၵ်းၼၼ်ႉၵေႃႈ ဢမ်ႇႁၼ်ၶိုၼ်းလႆႈမႃးႁိူၼ်းႁေၵေႃႉၼႆၶႃႈ။ လိူဝ်သေၼၼ်ႉၵေႃႈ ပျီႇတူႉၸိတ်ႉပဢူဝ်းၼႆႉ ပၵ်းတပ်ႉပၢင်သဝ်းဝႆႉ ၼႂ်းၼွင်ႁၢႆးယႃႈသေ တဵၵ်းၶၢၼ်းၸႂ်ႉၵူၼ်းမိူင်း ႁဵတ်းၶဝ်ႈၽၵ်းၵႂႃႇသူင်ႇ ယွပ်းၶျေႃးဢဝ်ႁိူဝ်းၸၢၵ်ႈၶွင်ၵူၼ်းမိူင်း ၵႂႃႇၸဵမ်ၸိူဝ်းၼႆႉၵေႃႈ ႁဵတ်းၼႆ ၼုမ်ႇၸၢႆးၵူၼ်းပိုၼ်ႉတီႈ ၼႂ်းထုင်ႉၼွင်ႁၢႆးယႃႈ လၢတ်ႈၼႄၼင်ႇၼႆ။ ဢိင်ၼိူဝ်လွင်ႈၸိူဝ်းၼႆႉသေ ၸဝ်ႈသိုၵ်းၶုၼ်သၢၼ်းဢွင်ႇ ၽူႈၶၢၼ်ပၢၵ်ႇၼႂ်းတပ်ႉသိုၵ်းပဢူဝ်းတႄႉ တုမ်ႉတွပ်ႇလၢတ်ႈဝႃႈ ႁဝ်းၶႃႈၼႆႉ ဢမ်ႇၵဵပ်းသိုၵ်းၵူၼ်းမိူင်း။ ၵူၼ်းမိူင်းၶဝ်မီးၵၢင်ၸႂ် ၶႂ်ႈႁဵတ်းသိုၵ်းႁေ ၶဝ်မႃးႁင်းၵူၺ်းၶဝ် ပိူဝ်ႈတႃႇၵႄႈၶႄပိုၼ်ႉတီႈလိၼ်ၵိူတ်ႇၶဝ် ငိုၼ်းၵေႃႈ ႁဝ်းၶႃႈဢမ်ႇလႆႈၵဵပ်းၼႆၶႃႈဢေႃႈ။ ၵူၺ်းၵႃႈ မိူဝ်ႈလိူၼ်သႅပ်ႇထႅမ်ႇပႃႇ ဝၼ်းထီႉ 2 ၼၼ်ႉ ၵူၼ်းၸၢႆးဢႃႇယု 42 ပီ ၸိုဝ်ႈႁွင်ႉ ၵူဝ်ႇဢွင်ႇမဵဝ်းဝိၼ်း ၺႃးၸုမ်းသိုၵ်းပဢူဝ်း PNO တီႉၺွပ်းဢဝ်ၵႂႃႇ ၽွင်းလုၵ်ႉတီႈဝၢၼ်ႈမၢၵ်ႇၵျီးသဵၵ်ႉ ၵႂႃႇတီႈဝၢၼ်ႈၵုင်းမၢၵ်ႇလၢင်း ၼႂ်းၸႄႈဝဵင်းယွင်ႁူၺ်ႈ။ ဝၢႆးလင်ၼၼ်ႉၵေႃႈ ၵူၼ်းၼႂ်းမုင်ႉႁေႃႁိူၼ်းၶဝ် လႆႈဢဝ်ငိုၼ်းပၢၵ်ႇသႅၼ်ပျႃး ၵႂႃႇထုတ်ႇဢွၵ်ႇမႃးလႆႈသေတႃႉ ၸွမ်းတူဝ်မၼ်းၸၢႆး မီးႁွႆးၸမ်ႉႁွႆးမၢတ်ႇၸဵပ်းႁၢဝ်ႈႁႅင်းသေ လူႉတၢႆၵႂႃႇ ၽွင်းတိုၵ်ႉႁွတ်ႈႁူင်းယႃ မိူဝ်ႈသူင်ႇယႃတူဝ်ၼၼ်ႉၼႆယဝ်ႉ။ လႆႈႁူႉဝႃႈ ယၢမ်းလဵဝ် သိုၵ်းမၢၼ်ႈတင်း ပျီႇတူႉၸိတ်ႉပဢူဝ်း ႁူမ်ႈၵၼ်ႁႅၼ်းသိုၵ်းၶဝ်ႈၵႂႃႇ တၢင်းၸႄႈဝဵင်းၽၢႆၶုၼ်လႄႈ ၸႄႈဝဵင်းပၢင်လွင်းၼၼ်ႉသေ ပဵၼ်ပၢင်တိုၵ်းၵၼ်တင်း ၸုမ်းလုၵ်ႉၽိုၼ်ႉၶဝ် ႁၢဝ်ႈႁႅင်းၼႆၶႃႈဢေႃႈ။ လႆႈႁူႉဝႃႈ ယၢမ်းလဵဝ် သိုၵ်းမၢၼ်ႈတင်း ပျီႇတူႉၸိတ်ႉပဢူဝ်း ႁူမ်ႈၵၼ်ႁႅၼ်းသိုၵ်းၶဝ်ႈၵႂႃႇ တၢင်းၸႄႈဝဵင်းၽၢႆၶုၼ်လႄႈ ၸႄႈဝဵင်းပၢင်လွင်းၼၼ်ႉသေ ပဵၼ်ပၢင်တိုၵ်းၵၼ်တင်း ၸုမ်းလုၵ်ႉၽိုၼ်ႉၶဝ်ဝႆႉ ႁၢဝ်ႈႁႅင်း ၼႂ်းမိူင်းတႆးပွတ်းၸၢၼ်းယူႇၼႆၶႃႈဢေႃႈ။ တေလႆႈဝႃႈ ပဵၼ်လွင်ႈယၢပ်ႇၵူၼ်းမိူင်းတႄႉတႄႉၶႃႈၼေႃႈ။ 1 လိူၼ်ၼႆႉ တႃႇတေလႆႈငိုၼ်းၶဝ်ႈ 500,000 ၼႆႉ မၼ်းၵေႃႈယၢပ်ႇတႄႉတႄႉၼႆၶႃႈ။ သိုပ်ႇသေၼႆႉ ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ ၵႃးတၢင်ႇယႃႈမဝ်းၵမ် ပိၼ်ႈၶွမ်ႈတီႈၵဵင်းႁၢႆး သိမ်းလႆႈယႃႈဢၢႆႉ 200 ၵီႇလူဝ်ႇၼႆ ၸွမ်းၵၼ်ၶႃႈ။ မိူဝ်ႈၼႂ်းဝၼ်းထီႉ 7 11 လိူၼ် 2025 ၼၼ်ႉ ယၢမ်းၼႂ်ၸဝ်ႉ တီႈဝဵင်းမႄႈၸၼ် ၸႄႈတွၼ်ႈၵဵင်းႁၢႆး မိူင်းထႆးပွတ်းႁွင်ႇၼၼ်ႉ မီးၵႃးတေႃႉယႃႈမဝ်းၵမ်လမ်းၼိုင်ႈ ႁေႃႈလႅၼ်ႈပၢႆႈၸဝ်ႈၼႃႈတီႈၶဝ်သေ သမ်ႉပိၼ်ႈၶွမ်ႈပႅတ်ႈလႄႈ ၸဝ်ႈၼႃႈတီႈၶဝ် သိမ်းလႆႈယႃႈဢၢႆႉ ၼမ်ႉၼၵ်း 200 ၵီႇလူဝ်ႇၵရမ်ႇၼႆၶႃႈဢေႃႈ။ ၶၢဝ်ႇထႆးတႅမ်ႈမွၵ်ႇဝႆႉဝႃႈ မိူဝ်ႈၶမ်ႈဝႃးတဵင်ႈၶိုၼ်းပၢႆ ၸဝ်ႈၼႃႈတီႈၽၢႆႇတပ်ႉပႂ်ႉလႅၼ်လိၼ် မၢႆ 327 ၶဝ် လႆႈၶၢဝ်ႇသၢႆလပ်ႉသူင်ႇမႃးဝႃႈ တေမီးၵႃးတၢင်ႇယႃႈမဝ်းၵမ် ၶဝ်ႈမႃးၼႂ်းပိုၼ်ႉတီႈၼႆလႄႈ ၸင်ႇပႂ်ႉတူၺ်းၵႃးဢၼ်လီထၢင်ႇထိူမ်။ မိူဝ်ႈၼၼ်ႉ ၸင်ႇသမ်ႉလႆႈႁၼ်ၵႃးႁၢႆးလႅတ်ႉလမ်းၼိုင်ႈ မိူၼ်ၵႃးဢၼ်လႆႈၶၢဝ်ႇဝႆႉၼၼ်ႉ ႁေႃႈၶဝ်ႈမႃးၼႂ်းၸႄႈဝဵင်းမႄႈၸၼ် ၸႄႈတွၼ်ႈၵဵင်းႁၢႆး။ ၸဝ်ႈၼႃႈတီႈၶဝ်ၸီႉသင်ႇႁႂ်ႈၵိုတ်း တႃႇတေၵူတ်ႇထတ်းတူၺ်း။ ၵူၺ်းၵႃႈ ၽၢႆႇပုၼ်ႉဢမ်ႇၵိုတ်းပၼ်သေပၢႆဢမ်ႇၵႃး ႁေႃႈလႅၼ်ႈပႅတ်ႈ။ မိူဝ်ႈၽွင်းတိုၵ်ႉႁေႃႈလႅၼ်ႈၼၼ်ႉၵေႃႈ ဢဝ်ၵွင်ႈယိုဝ်းသႂ်ႇၸဝ်ႈၼႃႈတီႈ ၽၢႆႇၸဝ်ႈၼႃႈတီႈၵေႃႈ ၶိုၼ်းယိုဝ်းသႂ်ႇၶိုၼ်း။ ယူႇၵမ်းၼိုင်ႈ ဢဝ်ၵႃးလမ်းၼၼ်ႉ ၵွႆသေ ပိၼ်ႈၶွမ်ႈၵႂႃႇၼႆၶႃႈဢေႃႈ။ ၼႂ်းၵႃးၼၼ်ႉ လႆႈႁၼ်လၵ်ႉသိူင်ႇမႃး ယႃႈမဝ်းၵမ် ပဵၼ်ယႃႈဢၢႆႉ ၼမ်ႉၼၵ်းမီး 200 ၵီႇလူဝ်ႇၵရမ်ႇ။ ၵူၼ်းၼိူဝ်ၵႃးသွင်ၵေႃႉ လႅၼ်ႈပၢႆႈ တႃႇၵေႃႉၼိုင်ႈ လႆႈမၢတ်ႇၸဵပ်း မိူဝ်ႈတိုၵ်ႉလႅၼ်ႈပၢႆႈလႄႈ ၺႃးၸဝ်ႈၼႃႈတီႈၶဝ် တီႉၺွပ်းလႆႈ။ ထႅင်ႈၵေႃႉၼိုင်ႈ ဢၼ်ပဵၼ်ၵူၼ်းႁေႃႈၵႃးတႄႉ တိုၵ်ႉပၢႆႈလွတ်ႈဝႆႉလႄႈ ၸဝ်ႈၼႃႈတီႈၶဝ် တိုၵ်ႉၸွပ်ႇၸၢမ်းလမ်းၸွမ်းယူႇၼႆၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသၢမ် တႅမ်ႈတၢင်ႇဝႆႉဝႃႈ TNLA ၵဵပ်းၶွၼ်ႇၵိၼ်ၵူၺ်း ၼိူဝ်သဵၼ်ႈတၢင်းၼမ်ႉၶမ်း မၢၼ်ႈဝဵင်း ဝၢၼ်ႈမေႃႇ လူႉၵွႆႁၢဝ်ႈႁႅင်းၵေႃႈ TNLA ဢမ်ႇမႄးပၼ်ၼႆ ၸွမ်းၵၼ်ၶႃႈ။ မိူဝ်ႈၼႂ်းဝၼ်းထီႉ 8 လိူၼ်ထူၼ်ႈ 11 ပီ 2025 မိူဝ်ႈဝႃးၼႆႉ ပွတ်းတွၼ်ႈသဵၼ်ႈတၢင်းၼမ်ႉၶမ်း သူၺ်ႇလီႇ ဢၼ်မီးၼႂ်းၸႄႈဝဵင်းၼမ်ႉၶမ်း ၸိုင်ႈတႆး ဢၼ်တပ်ႉသိုၵ်းပလွင် TNLA ၵုမ်းၵမ်ဝႆႉၼၼ်ႉ မီးလွင်ႈလူႉၵွႆႁၢဝ်ႈႁႅင်းဝႆႉလႄႈ ၵႂႃႇမႃးယၢပ်ႇၽိုတ်ႇဝႆႉၼႆ ၵူၼ်းၸႂ်ႉတိုဝ်းသဵၼ်ႈတၢင်းပွတ်းတွၼ်ႈၼၼ်ႉ လၢတ်ႈၼႄၼင်ႇၼႆ။ ဝဵင်းၼမ်ႉၶမ်း ၸႄႈမိူင်းတႆးလႄႈ သဵၼ်ႈတၢင်း မၢၼ်ႈတဵင်းယီႇ ၽမ်ႉမူဝ်း ၸႄႈမိူင်းၶၢင်ၼႆႉ ပဵၼ်သဵၼ်ႈတၢင်းဢၼ်သိုၵ်း TNLA ၵုမ်းၵမ်ဝႆႉသေ ယၢမ်းလဵဝ် မီးလူတ်ႉၵႃးဢၼ်လတ်းၽၢၼ်ႇၵႂႃႇမႃး ၼမ်လိူဝ်ပိူၼ်ႈလႄႈ သိုၵ်း TNLA ၵဵပ်းၶွၼ်ႇၼမ်ၼႃႇသေတႃႉ တီႈပွတ်းတွၼ်ႈဢၼ်လူႉလႅဝ်ၵႂႃႇၼၼ်ႉ ပႆႇမီးၵၢၼ်မႄးၵုမ်းလုမ်းလႃး ႁႂ်ႈမီးၽွၼ်းလီၼႆၶႃႈ။ သဵၼ်ႈတၢင်းၼမ်ႉၶမ်း ၸိုင်ႈတႆးပွတ်းႁွင်ႇလႄႈ မၢၼ်ႈဝဵင်းလူင် ဝၢၼ်ႈမေႃႇ မိူင်းၶၢင်ၼႆႉ ပဵၼ်သိုၵ်းပလွင် TNLA ၵုမ်းၵမ်ဝႆႉသေ ယၢမ်းလဵဝ်ၼႆႉ သိုၵ်းပလွင် TNLA ၶဝ်ၼႆႉသမ်ႉ မီးလွင်ႈၵဵပ်းၶွၼ်ႇၼမ်ၼႃႇပူၼ်ႉတီႈ ယွၼ်ႉဝႃႈသဵၼ်ႈတၢင်းၼႆႉ မီးလူတ်ႉၵႃးလတ်းၽၢၼ်ႇၵႂႃႇမႃး ၼမ်လိူဝ်ပိူၼ်ႈသေတႃႉ သိုၵ်းပလွင် TNLA တိုၼ်းဢမ်ႇမီးလွင်ႈမူၼ်ႉမႄးလုမ်းလႃးပူၵ်းပွင်ပၼ် သဵၼ်ႈတၢင်းဢၼ်လႆႈလူႉလႅဝ်ၵႂႃႇၼၼ်ႉ ႁႂ်ႈထိုင်တီႈထိုင်တၢင်းလႆႈသင်ၼႆၶႃႈ။ မိူဝ်ႈပၢၼ်လူင်ပွင်ၸိုင်ႈၼူၵ်ႉယုင်းလႄႈ ၶွင်ႇသီႇသိုၵ်းမၢၼ်ႈၼၼ်ႉ ၶဝ်သိုပ်ႇမႄးၵုမ်းလုမ်းလႃး သိုဝ်ႈတၢင်းၶိုၼ်းယူႇသေတႃႉ ၵူၺ်းၵႃႈ ဝၢႆးသေတူၵ်းၵႂႃႇၼႂ်းၵမ်မိုဝ်းၸုမ်းသိုၵ်းပလွင် TNLA ၶဝ် တိုၵ်းသိမ်းၵုမ်းၵမ်ဝႆႉၼၼ်ႉယဝ်ႉ ၸိူဝ်းၶဝ်တိုၼ်းဢမ်ႇပၼ်ႁဵတ်းသင် ဢမ်ႇပူၵ်းပွင်ပၼ်သင် သေၸိူဝ်ႉသေပိူင်။ ၵဵဝ်ႇလူၺ်ႈလွင်ႈၼႆႉ ပဵၼ်ယွၼ်ႉၶဝ်ပၼ်ႁႂ်ႈၵႃးတၢင်ႇဝူဝ်း ၵႂႃႇမႃးတိူဝ်းၼမ်သေ ၵဵပ်းၵိၼ်ၶွၼ်ႇၵႃး ၼပ်ႉႁူဝ်သိပ်းသႅၼ်ပျႃးမၼ်းၵူၺ်းလႄႈ သဵၼ်ႈတၢင်းၼႆႉ ပဵၼ်ဢၼ်လူႉၵွႆ ဢုၵ်းလုၵ်းဢၵ်းလၵ်းဝႆႉ လူႉၵွႆႁၢႆႉႁႅင်းဝႆႉၼႆၶႃႈဢေႃႈ။ မိူဝ်ႈသဵၼ်ႈတၢင်းပႆႇလူႉၵွႆၼၼ်ႉ ပေႃးလုၵ်ႉၼမ်ႉၶမ်း ႁေႃႈလူတ်ႉၵႃးၵႂႃႇတၢင်းမၢၼ်ႈဝဵင်းၼႆႉ ၶၢဝ်းတၢင်းမၼ်းတေမီးမွၵ်ႈ 15 မိၼိတ်ႉၵူၺ်းၼႆသေတႃႉ မိူဝ်ႈလဵဝ်တႄႉ ႁိုင်မွၵ်ႈ 1 ၸူဝ်ႈမူင်း ပေႃးၾိင်ႈၾႃႉဢမ်ႇလီ ၾူၼ်တူၵ်းၵေႃႈ ႁိုင်ယူႇ ၸူဝ်ႈမူင်းၶိုင်ႈၸိူဝ်းၼႆႉၼႆၶႃႈဢေႃႈ။ ယဝ်ႉၵေႃႈ ၵႃးတၢင်ႇၵုၼ်ႇၼမ်ၼႃႇလႄႈ သဵၼ်ႈတၢင်းၵေႃႈ ပဵၼ်လုၵ်းပဵၼ်လၵ်းယႂ်ႇၵႂၢင်ႈမႃးတိၵ်းတိၵ်း တိုၼ်းဝႃႈဢမ်ႇၸၢင်ႈဝႄႈသေဢိတ်းၶႃႈ။ ၼႆႉဢမ်ႇၸႂ်ႈဝႃႈပဵၼ်တီႈလဵဝ်ၵူၺ်း ပေႃးလုၵ်ႉတီႈၶူဝ်သူၺ်ႇလီႇ ထိုင်ၼမ်ႉၶမ်းၼၼ်ႉ သဵၼ်ႈတၢင်းၼႆႉ ၶႂ်ႈၵွႆၸမ်မူတ်းဢေႃႈ ဝႃႈၼႆ။ ယၢမ်းလဵဝ် ၼႂ်းၶၢဝ်းလိုဝ်ႈၵၢၼ် ၽွင်းဢွၵ်ႇဝႃႇသႃႇလႄႈ တသွင်ႇတၢႆႇၼႆႉ ၼိုင်ႈဝၼ်းလႂ် မီးလူတ်ႉၵႃးမႃးဝႆႈၽြႃး ၼပ်ႉႁူဝ်ႁဵင်လမ်းသေဢမ်ႇၵႃး ယူႇတီႈၶွမ်ႇပၼီႇၶဝ်ၵေႃႈ လႆႈၸၢႆႇပၼ် ၵႃႈလတ်းၽၢၼ်ႇသဵၼ်ႈတၢင်း ၼိုင်ႈဝၼ်းလႂ် ၼပ်ႉႁူဝ်သႅၼ်ပျႃးသေတႃႉ လွင်ႈသဵၼ်ႈတၢင်းလူႉၵွႆတႃႇၼႆႉ ဢမ်ႇယၢမ်ႈမီးမႃးသေပွၵ်ႈ။ သိုၵ်းပလွင်ၶဝ်ၵေႃႈ ပႂ်ႉၵဵပ်းၵိၼ်ၶွၼ်ႇမၼ်းၵူၺ်း မႄးၵေႃႈဢမ်ႇမႄးပၼ်သင် ဝႃႈၼႆၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသီႇ တႅမ်ႈတၢင်ႇဝႆႉဝႃႈ ယွၼ်ႉသိုၵ်းမၢၼ်ႈ ဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇ ဝဵင်းပုင်ႇၼႃးၸုၼ်းထႅင်ႈလႄႈ မီးၵူၼ်းတၢႆ 11 ၵေႃႉၼႆ ၸွမ်းၵၼ်ၶႃႈ။ မိူဝ်ႈၼႂ်းဝၼ်းထီႉ 7 လိူၼ်ၼူဝ်ႇဝႅမ်ႇပႃႇ 2025 ယၢမ်းၵၢင်ၼႂ် မွၵ်ႈ 11 မူင်းၼၼ်ႉ ၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်ၶဝ်ႈပွႆႇမၢၵ်ႇလူင် လူင်းသႂ်ႇဝၢၼ်ႈယူဝ်းတယုၵ်ႉ ၸႄႈဝဵင်းပုင်ႇၼႃးၸုၼ်း ၸႄႈမိူင်းရၶႅင်ႇ ဢၼ်သိုၵ်းရၶႅင်ႇ AA ၵုမ်းၵမ်ဝႆႉၼၼ်ႉသေ ႁဵတ်းႁႂ်ႈမီးၵူၼ်းလူႉတၢႆ 11 ၵေႃႉ ၼႂ်းၼၼ်ႉ ပႃးတင်းလုၵ်ႈဢွၼ်ႇၼႆၶႃႈဢေႃႈ။ ယွၼ်ႉထုၵ်ႇၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်တိုၵ်း ပွႆႇမၢၵ်ႇသႅၼ်း 500 ပွင်ႇသႂ်ႇလႄႈ တူၵ်းသႂ်ႇတီႈယူႇတၼ်းသဝ်း ႁိူၼ်းယေးၵူၼ်းမိူင်းၼႆ လႅင်ႈၶၢဝ်ႇၼႂ်းပိုၼ်ႉတီႈမိူင်းရၶႅင်ႇၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ၶဝ်မႃးပွႆႇသႂ်ႇၼႆႉ ဢမ်ႇတၼ်းၽၢင်ႉသင်သေ တူၵ်းသႂ်ႇတိူဝ်ႉၺႃးႁိူၼ်းယေးလႄႈ တီႈယူႇတၼ်းသဝ်းၸိူဝ်းၼႆႉဢေႃႈ။ ၸွမ်းၼင်ႇႁဝ်းၶႃႈလႆႈႁူႉဝႆႉတႄႉ တေႃႇထိုင်ယၢမ်းလဵဝ် ၼႂ်းဝၢၼ်ႈၼႆႉ ၵူၼ်းတၢႆမီးထိုင် 11 ၵေႃႉ ၸိူဝ်းမၢတ်ႇၸဵပ်းၵမ်ႈၽွင်ႈၵေႃႈ တိုၵ်ႉယူတ်းယႃတူဝ်ယူႇ ဝႃႈၼႆၶႃႈ။ ၶွင်ႇသီႇသိုၵ်းမၢၼ်ႈၼႆႉ ယူႇၼိူဝ်ႁိူဝ်းမိၼ်သေ ဢဝ်မၢၵ်ႇလူင်ပွႆႇသႂ်ႇဝၢၼ်ႈယူဝ်းတယုၵ်ႉသေ ဝၢၼ်ႈႁိမ်းႁွမ်းၵမ်ႈၽွင်ႈၵေႃႈ ၺႃးမၢၵ်ႇလူင် ဢၼ်သိုၵ်းမၢၼ်ႈလုၵ်ႉတီႈ ဝဵင်းၸိတ်ႉတူၺ်ႇ ယိုဝ်းသႂ်ႇမႃးမိူၼ်ၵၼ်ၼင်ႇၵဝ်ႇ။ ၵူၼ်းပိုၼ်ႉတီႈဢၼ်ပၢႆႈၽေးသိုၵ်းၵေႃႉၼိုင်ႈလၢတ်ႈဝႃႈ ၼွၵ်ႈလိူဝ်သေႁိူဝ်းမိၼ်ပွႆႇမၢၵ်ႇသႂ်ႇယဝ်ႉ ယူႇၼိူဝ်ႁိူဝ်းမိၼ်သေ သိုပ်ႇယိုဝ်းၵွင်ႈလူင်သႂ်ႇဢမ်ႇထၢတ်ႇ ႁဝ်းၶႃႈဢမ်ႇမီးတီႈယူႇတၼ်းသဝ်းယဝ်ႉ ႁဝ်းၶႃႈမႆႈၸႂ်ဝႆႉဢေႃႈ ၼႆၶႃႈ။ လွင်ႈၵူၼ်းတၢႆလႄႈ ၵူၼ်းမၢတ်ႇၸဵပ်း မီးလၢႆၵေႃႉၼၼ်ႉတႄႉ ပႆႇလႆႈႁူႉၸွမ်းထႅင်ႈ။ ၽၢႆႇတၢင်းတပ်ႉသိုၵ်းရၶႅင်ႇ AA တႄႉ ပႆႇဢွၵ်ႇၶေႃႈပိုၼ်ၽၢဝ်ႇဝႆႉသင် ၼႆၶႃႈဢေႃႈ။ ၶွင်ႇသီႇသိုၵ်းပိုၼ်ၽၢဝ်ႇ မၢႆမီႈသိုၵ်း မိူဝ်ႈလိူၼ်ဢေႃႇထူဝ်ႇပႃႇ 31 ဝၼ်း တီႈၵူႈဝဵင်းလႄႈ ဝၢၼ်ႈၼၼ်ႉ သိုၵ်းရၶႅင်ႇ AA ၵုမ်းၵမ်ဝႆႉၼၼ်ႉသေယဝ်ႉ တပ်ႉၵၢင်ႁၢဝ်သိုၵ်းမၢၼ်ႈ မီးလွင်ႈၸႂ်ႉႁိူဝ်းမိၼ်တိုၵ်း ပွႆႇမၢၵ်ႇသႂ်ႇ ၼႂ်းၼႃႈတီႈဢၼ်သိုၵ်းရၶႅင်ႇ AA ၵုမ်းၵမ်ဝႆႉၼၼ်ႉ တိူဝ်းႁၢဝ်ႈႁႅင်းမႃးလိူဝ်ၵဝ်ႇ ၼႆၶႃႈဢေႃႈ။ မိူဝ်ႈပၢႆလိူၼ်ဢေႃႇထူဝ်ႇပႃႇ ဝၼ်းထီႉ 30 လႄႈ ဝၼ်းထီႉ 31 ၼၼ်ႉၵေႃႈ ၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇ ၼႂ်းဝဵင်းပုင်ႇၼႃးၸုၼ်း တီႈၼိုင်ႈလႄႈ တီႈဝၢၼ်ႈပၢၼ်းၼီႇလႃႇ ၼႆယဝ်ႉ။ တီႈဝၢၼ်ႈပၢၼ်းၼီႇလႃႇၼၼ်ႉ မီးၵူၼ်းပၢႆႈၽေးသိုၵ်း လႆႈလူႉတၢႆႁႃႈၵေႃႉ မၢတ်ႇၸဵပ်းဢမ်ႇယွမ်း 10 ၵေႃႉ ဝႃႈၼႆၶႃႈဢေႃႈ။ ၼႂ်းၶၢဝ်းတၢင်း 3 ဝၼ်း တႄႇလိူၼ်ဢေႃႇထူဝ်ႇပႃႇ ဝၼ်းထီႉ 29 တေႃႇထိုင်ဝၼ်းထီႉ 31 ၼၼ်ႉ ၶွင်ႇသီႇသိုၵ်းမၢၼ်ႈ ဢဝ်တပ်ႉၵၢင်ႁၢဝ် ႁိူဝ်းမိၼ် တပ်ႉၼမ်ႉ တပ်ႉၵွင်ႈလူင်လႄႈ တရူၼ်းၸိူဝ်းၼႆႉ ပွႆႇမၢၵ်ႇသႂ်ႇဝဵင်းၵျွၵ်ႉၽိဝ်ႇ ပုင်ႇၼႃးၸုၼ်း ရတ်ႉသျႃးတွင်ႇ ပွၵ်ႉတေႃး ၸိူဝ်းၼႆႉသေ ႁဵတ်းႁႂ်ႈမီးၵူၼ်းတၢႆ 12 ၵေႃႉလႄႈ မၢတ်ႇၸဵပ်း 31 ၵေႃႉၼႆ သိုၵ်းရၶႅင်ႇ AA ပိုၼ်ၽၢဝ်ႇဝႆႉၼင်ႇၼႆ။ ၼွၵ်ႈလိူဝ်သေၼၼ်ႉၵေႃႈ သိုၵ်းရၶႅင်ႇ AA ပိုၼ်ၽၢဝ်ႇဝႆႉ မိူဝ်ႈၼႂ်းဝၼ်းထီႉ 31 လိူၼ်ဢေႃႇထူဝ်ႇပႃႇၼၼ်ႉဝႃႈ သိုၵ်းမၢၼ်ႈၼႆႉ ဝၢႆးသေၵိုတ်းတိုၵ်းၵၼ်တင်း MNDAA လႄႈ TNLA ၼႂ်းၸိုင်ႈတႆးပွတ်းႁွင်ႇယဝ်ႉ လူတ်းယွမ်းၵၢၼ်သိုၵ်းတိုၵ်းတေႃးၶဝ်ယဝ်ႉ ဢဝ်တိူဝ်ႉတၢင်းၼႆႉသေ ဝၢႆႇႁူဝ်ႁိူဝ်းမိၼ် ၶဝ်ႈတိုၵ်းပွႆႇမၢၵ်ႇသႂ်ႇၼႂ်းမိူင်းရၶႅင်ႇ ႁၢဝ်ႈႁႅင်း ၼႆၶႃႈဢေႃႈ။ ၼႆႉၵေႃႈ တေပဵၼ်လွၵ်းလၢႆးတိုၵ်းသိုၵ်းမၢၼ်ႈၶဝ် သင်ဝႃႈၶဝ်ၵိုတ်းတၢင်းၼိုင်ႈၼႆၵေႃႈ ၶဝ်တေၵႂႃႇတိုၵ်းထႅင်ႈတၢင်းၼိုင်ႈ ႁၢဝ်ႈႁၢဝ်ႈႁႅင်းႁႅင်း ၸိူင်ႉၼၼ်ၶႃႈ။ လိုၼ်းသုတ်းမႃး ၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၶဝ် ၸိူဝ်းဢၼ်ပဵၼ်ၽူႈတႅမ်ႈၶၢဝ်ႇလႄႈ ၽူႈထွမ်ႇၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။